မႂ်ႇသုင်ၶႃႈ สวัสดีครับ วันนี้ก็จะพาผู้ชมมาดูที่ผมทำที่วางอาสนะครับ ถ้าเราวางหมุนแบบนี้ จะเคลื่อนย้ายไปที่ไหนก็ง่ายอย่างนี้ครับ မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉဢူၺ်းၵေႃႉၶႃႈ မႃးတူၺ်း တီႈဢၼ်ၶႃႈႁဝ်းႁဵတ်းဝႆႉ တႃႇၵဵပ်းတီႈၼင်ႈသမႃႇထိၼႆႉဢေႃႈ။ ပေႃးဝႃႈႁဝ်းၶႃႈႁဵတ်းဝႆႉၸိူင်ႉၼႆၼႆ ႁဝ်းၶႃႈဢဝ်ၵႂႃႇတီႈလႂ်ၵေႃႈငၢႆႈၼႆဢေႃႈ။ ပေႃးဝႃႈႁဝ်းၶႃႈဝၢင်းဝႆႉၸိူင်ႉၼႆၼႆၶႃႈ။